မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ သၢဝ်လဝ်းၼႆႉၶႃႈၼေႃႈ ၸွမ်းႁႃႁၵ်ႉတႄႉ တီႈပၢင်မႃႇသႃႇ ဝႃႈႁဵတ်းၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽႄႈလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈၼေႃႈ မၼ်းၼၢင်းၼႆႉၵေႃႈ လၵ်ႉမဝ်းၸဝ်ႈၼႃႈတီႈ ဢၼ်ႁဵတ်းၼႃႈတီႈပုၼ်ႈၽွၼ်း လွင်ႈလုမ်းလႃး ၶၢပ်ႈတူဝ်ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇလႄႈ ၸိူဝ်းၼႆႉ မၼ်းၼၢင်းၼႆႉၵေႃႈ ၸႂ်ႉၶၢဝ်းယၢမ်းႁိုင်ထိုင် 2 ပီၼႆႉၶႃႈၼေႃႈ ပိူဝ်ႈတႃႇႁႂ်ႈပေႃးႁူပ်ႉထူပ်းၺႃးလွင်ႈႁၵ်ႉတႄႉသေၵေႃႈ ႁႂ်ႈမၼ်းပေႃးဢွင်ႇမၢၼ်ၼႂ်းတွၼ်ႈတၢင်းႁၵ်ႉ ဝႃႈႁဵတ်းၼႆၶႃႈ။ မၼ်းၼၢင်းၼႆႉတႄႉၵေႃႈ ပဵၼ်ၸၢဝ်းပရႃႇၸိလ်းၼႆဢေႃႈ ၸိုဝ်ႈႁွင်ႉဝႃႈ တႄႇၼီႇယႄႇလႃႇ ၼႆၶႃႈ။ မၼ်းၼၢင်းၼႆႉ လႆႈႁူပ်ႉထူပ်းႁၼ် ဢၽွၼ်ႇလူဝ်ႇ ပဵၼ်ပွၵ်ႈဢွၼ်တၢင်းသုတ်း မိူဝ်ႈၽွင်းႁူဝ်ပီ 2023 တီႈပူၼ်ႉမႃး မိူဝ်ႈၽွင်းတီႈမၼ်းၼၢင်းၵႂႃႇၶဝ်ႈႁူမ်ႈပၢင်မႃႇသႃႇ ယၢတ်ႈပီႈၼွင်ႉ ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၼႆၶႃႈ။ မိူဝ်ႈၽွင်းတီႈမၼ်းၼၢင်းၵႂႃႇပၢင်မႃႇသႃႇၼၼ်ႉၶႃႈၼႃ လိူၵ်ႈလိူၵ်ႈမၼ်းၼၢင်းၼႆႉၵေႃႈ လႆႈၵႂႃႇႁူပ်ႉထူပ်းႁၼ်ၽူႈၸၢႆးၵေႃႉၼၼ်ႉၶႃႈ။ ယဝ်ႉၵေႃႈ မၼ်းၼၢင်းၼႆႉ ယိၼ်းထုၵ်ႇတႃထုၵ်ႇၸႂ်ႁႅင်းၼႃႇၼႆၼေႃႈ။ မၼ်းၼၢင်းၼႆႉၵေႃႈ ႁဵတ်းၵူႈၸိူဝ်ႉၵူႈလွင်ႈၶႃႈ ပိူဝ်ႈတႃႇႁႂ်ႈၽူႈၸၢႆးၵေႃႉၼၼ်ႉ သမ်ႉပေႃးဝၢႆႇတူၺ်းမၼ်း ယဝ်ႉၵေႃႈ သူၼ်ၸႂ်ၼိူဝ်မၼ်းၼၢင်း ႁဵတ်းၸိူင်ႉၼႆၶႃႈၼႃ။ ဢၼ်ၾၢႆႇၽူႈၸၢႆးၼၼ်ႉ သမ်ႉပဵၼ်ၸဝ်ႈၼႃႈတီႈလုမ်းလႃးတူၺ်းထိုင် ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ မၼ်းၸၢႆးၼၼ်ႉ ပဵၼ်ၵူၼ်းတီႈသႂ်ႇၸႂ် သူၼ်ၸႂ် ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းတႄႉတႄႉၼႆၶႃႈၼေႃႈ။ ဢမ်ႇတၼ်းယၵ်ႉတူၺ်းဝၢႆႇတူၺ်းၽႂ် ႁဵတ်းၸိူင်ႉၼႆၶႃႈၼႃ။ ပဵၼ်သမ်ႉဝႃႈ ၼၢင်းၵေႃႉၼႆႉ ၶတ်းၸႂ်ၵႂႃႇၼႄတူဝ် ၵႂႃႇႁူမ်ႈပၢင်မႃႇသႃႇ လၢႆတီႈလၢႆတၢင်းၵေႃႈ ၽူႈၸၢႆးၵေႃႉၼႆႉၵေႃႈ ဢမ်ႇပေႃးလႆႈၾၢင်ႉတူၺ်းၵႃႈႁိုဝ်ၼႆၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼၼ်ႉၵေႃႈ ဢမ်ႇယွမ်းၵၢၼ်ႉၶႃႈၼႃ။ ယူႇယူႇ မၼ်းၼၢင်းၼႆႉၵေႃႈ ၵႂႃႇၶဝ်ႈႁူမ်ႈပၢင်မႃႇသႃႇယူႇတိၵ်းတိၵ်းၶႃႈၼေႃႈ။ တီႈဢေႇမၼ်းၼႆႉ 3 လိူၼ်လႆႈၼိုင်ႈပွၵ်ႈၼႆတႄႉၵေႃႈ မၼ်းတိုၼ်းၵႂႃႇယူႇတိၵ်းတိၵ်းၶႃႈၼေႃႈ။ ပေႃးဝႃႈ တီႈၼႂ်းမူႇၼႂ်းဝၢၼ်ႈၶဝ် တီႈႁိမ်းႁွမ်းၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပိူၼ်ႈမီးပၢင်ႁဵၼ်း ပၢင်မႃႇသႃႇ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ။ မၼ်းၼၢင်းၵေႃႈ ၵႂႃႇၶဝ်ႈႁူမ်ႈ ၵွပ်ႈပိူဝ်ႈဝႃႈ ပေႃးမီးၵူၼ်းလူႉသဵင်ႈၵႂႃႇၼႆၸိုင် မၼ်းတေမီးၸဝ်ႈၼႃႈတီႈ ဢၼ်ပိူၼ်ႈမႃးတူၺ်းလေႃးမႃးႁၢင်ႈ ႁဵတ်းၸိူင်ႉၼႆၶႃႈၼႃ။ ၽူႈၸၢႆးၵေႃႉၼၼ်ႉၵေႃႈ တေမႃးႁဵတ်းၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၽူႈၸၢႆးၵေႃႉၼၼ်ႉမႃး မၢင်ပွၵ်ႈၵေႃႈ ဢမ်ႇမႃးႁဵတ်းၼႆၶႃႈၼႃ။ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇယွမ်းၵၢၼ်ႉၶႃႈ ၵေႃႈၵႂႃႇႁူမ်ႈ ႁဵတ်းၸိူင်ႉၼႆၶႃႈၼႃ။ ပဵၼ်သမ်ႉဝႃႈ တေၸႂ်ႉၶၢဝ်းယၢမ်းႁိုင် ထိုင် 2 ပီ ဝႃႈၼႆသေတႃႉ လွင်ႈယိူင်းဢၢၼ်းမၼ်းၼၢင်းၵေႃႈ တေလႆႈဝႃႈထိုင်တီႈၶႃႈၼႃ။ တႄႇၼီႇယႄႇလႃႇၼႆႉ ဢႃႇယုလႆႈ 33 ပီၶႃႈ။ မၼ်းၼၢင်းၼႆႉၵေႃႈ ယူႇသၢင်ႈသဝ်း တီႈၼႂ်းဝဵင်းဢၼ်မီးၸိုဝ်ႈဝႃႈ ၽိၼ်းႁၢၼ်းၶျိၼ်းယူဝ်း ပဵၼ်ဝၢၼ်ႈဢွၼ်ႇၼႆၶႃႈၼႃ။ မီးဝႆႉယူႇတီႈ သႃႇပဝ်ႇလူဝ်ႇ ႁဵတ်းၼႆ။ ပိုၼ်ႉတီႈဝၢၼ်ႈဢၼ်မၼ်းၼၢင်းယူႇၼၼ်ႉၵေႃႈ တေမီးႁူဝ်ၵူၼ်းယူႇမွၵ်ႈ 2832 ႁဵတ်းၸိူင်ႉၼႆၶႃႈ။ ပဵၼ်သမ်ႉဝႃႈ လႆႈၸႂ်ႉၶၢဝ်းယၢမ်းတင်းႁိုင်တင်းၼၢၼ်းၶႃႈၼေႃႈ ပိူဝ်ႈတႃႇႁႂ်ႈၽူႈၸၢႆးၵေႃႉၼၼ်ႉ ဝၢႆႇတူၺ်းမၼ်းၼၢင်းၼႆၶႃႈ။ လိုၼ်းသုတ်းၼႆၶႃႈၼႃ မၼ်းၼၢင်းၵေႃႈ ႁဵတ်းသၢင်ႈလႆႈၶႃႈၼေႃႈ။ ၽူႈၸၢႆးၵေႃႉၼၼ်ႉ ဢႃႇယုလႆႈ 31 ပီၶႃႈၼႃ ၵေႃႈလႆႈဝၢႆႇတူၺ်းမၼ်းၼၢင်းသေၶႃႈ။ သွင်ၵေႃႉၵေႃႈ လႆႈပဵၼ်ၵေႃႉႁၵ်ႉၵၼ်ၼေႃႈ ပဵၼ်ၸူႉႁၵ်ႉၵၼ်ႁေ လိုၼ်းသုတ်းၶႃႈၼႆၵေႃႈ လႆႈႁဵတ်းပွႆးပၢင်ၶႅၵ်ႇ ၵူပ်ႉၵူႈဢဝ်ၵၼ်သေ ပဵၼ်ႁေႃပဵၼ်ႁိူၼ်းၵႂႃႇ မိူဝ်ႈလိူၼ်တီႈပူၼ်ႉမႃးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ တေလႆႈဝႃႈ ပဵၼ်လွင်ႈတီႈလၢၵ်ႇလၢႆးဝႆႉၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈပိူင်ႇၼႄဝႃႈ ဢၼ်ၼမ်ႉယၢတ်ႇပၢၼ်ဢွၼ်ဝႃႈ တၢင်းႁၵ်ႉတၢင်းပႅင်းဢၼ်ဝႃႈၼၼ်ႉ မၼ်းဢမ်ႇလိူၵ်ႈတီႈမၼ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ တေၺႃးၵၼ်တီႈႁဵတ်းၵၢၼ်ႁႃႉ တေၺႃးၵၼ်တီႈဝတ်ႉတီႈဝႃး တေၺႃးၵၼ်တီႈပွႆးတီႈလၢမ်း ၺႃးၵၼ်တီႈသူၼ်မွၵ်ႇသူၼ်သိူဝ်းၼေႃႈ။ မၢင်တီႈၵေႃႈ ၺႃးၵၼ်တီႈပၢင်မႃႇသႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ၼႂ်းၽဝၸၢတ်ႈပၢၼ်တၢင်းႁၵ်ႉ ပီႈၼွင်ႉၶႃႈ လူဝ်ႇၺႃးၵေႃႉႁၵ်ႉ ပွၵ်ႈဢွၼ်တၢင်းသုတ်းၼႆႉ ပဵၼ်တီႈလႂ် ၶႆႈၼႄၵၼ်ဢိတ်းၼိုင်ႈ ၸွင်ႇလႆႈၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈၼႃ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ယဝ်ႉၵေႃႈ မီးတၢင်းႁၵ်ႉတီႈမၼ်ႈၵိုမ်းၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။